မႃးသူင်ႇၼမ်ႉၶႃႈ။ ဝႆႉၼႆႉၵေႃႈလႆႈ။ ၵမ်းၼႆႉ ဢၢႆႈယုမ်ႉ ဢၢႆႈယုမ်ႉ တွင်းၸႂ်ႈၼႆ။ ဢိူဝ်ႈ ၸႂ်ႈဢိူဝ်ႈ။ မႂ်းတွင်းတွင်းၵဝ်။ ဢၢႆႈမႂ်းၼႆႉ မႂ်းဢမ်ႇတွင်းၵဝ်ယဝ်ႉၼႆမႃး။ ၵမ်း ၵမ်း တွင်းၵႃႈ တွင်းဢိူဝ်ႈ ၵမ်း။ ဢၢႆႈ ဢေႃႈ ဢၢႆႈတႄႉၵေႃႈ ႁၵ်ႉႁႂ်ႈၵိၼ်ၵွင်ႈမႃး။ ႁပ်ႉၽၢတ်ႇၵၼ်ႁိုင်ဢႃႈ ၼႆမေႃႈ။ လၢႆပီမိူင်းၵူၼ်းဢႃႈၵႃႈ။ ယဝ်ႉ မႃးၵႂႃႇလႂ်မႃးၼႆ။ ၵေႃႈၸၢင်ႈလႄႈ ၵေႃႈမႃးႁဵတ်းၵၢၼ် မႃးသူင်ႇၼမ်ႉၼႆႉၼႃႇ မၼ်းထူပ်းမႃးတီႈၼႆႈၼႃႇ။ ၼၼ်ႉၼႃႇ ၼၼ်ႉၵေႃႈ ၽၢတ်ႇၵၼ်ႁိုင်ယဝ်ႉၼေႃႈ။ ဢႃႈ တူၺ်း မၼ်းယၢၵ်ႈၵၼ်ပဵၼ် ၶႂ်ႈမွၵ်ႈ 10 ပီပၢႆၼႆႉယဝ်ႉဝႃႈ။ ၼၼ်ႉၼႃႇ တႄႇမိူဝ်ႈၶိုၼ်ႈႁဵၼ်းၸွမ်းၵၼ်မူတ်းမေႃႈ။ ၼၼ်ႉၼႃႇ ၵေႃႈဝႃႈ ႁဵတ်းၼႆ မႃးယူႇလီၶႃႈၼႄႇ။ ယူႇလီဢိူဝ်ႈ ၵေႃႈၸႂ်ထိုင်မႃးၼႃႇ တႄႉၵေႃႈ။ ႁႄႇလူဝ်ႇ ၵေႃႈၸႂ်ထိုင်မႃးပဵၼ်ၸႂ် ဢၢႆႈ ဢေႃႈ ဢၢႆႈ ဢၢႆႈသင်လႃႇ ဢၢႆႈ ၵမ်း ဢၢႆႈ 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 ဢၢႆႈတႄႉၵေႃႈႁၵ်ႉ ၸႂ်ထိုင်မႃးမိူၼ်ၵၼ်ၼႃႇ ဢၢႆႈဢိူၺ်း။ ဢၼ်ၼႆႉ လၢၼ်ႉမႂ်းၼႆႉ ယင်းပဵၼ်ယႂ်ႇယႂ်ႇၼႃႇ မိူၼ်ၸိူင်ႉလၢၼ်ႉပီႈပေႃႈၵႃႉမႃးၼၼ်ႉဝႆႉဢႃႈ။ ဢိူဝ်ႈ ၸႂ်ႈၵႂႃႇ ၵမ်းလဵဝ်ၵေႃႈ ပဵၼ်ႁင်းမၼ်းၼၼ်ႉၼႃႇ ၵေႃႈပႅတ်ႉဢဝ်မၼ်းမႃး။ ႁႃႉ။ ပႆႇၸႂ်ႉၶႂ်ႈငိူဝ်ႈၵူၺ်းၼႃႇ မၼ်းၵေႃႈ ဢေႃႈ ငိူဝ်ႈ ငိူဝ်ႈပၼ်ၼၼ်ႉၼေႃႈ။ ဢၼ်ၼႆႉ မၼ်းၸိုဝ်ႈၶွင်တီႈၼႆႈဝႃႈ ဢၼ်ၵေႃႈ ဢမ်ႇတွင်းၸိုဝ်ႈတီႈၼႆႈ။ ၵမ်း မႃးပၢႆႉၵမ်းၼႃႈ ပၼ်ၼၼ်ႉၼႃႇ။ လႆႈ လႆႈ။ ဢၢႆႈထုၼ်းသႃႇ ဢၢႆႈလု ဢၢႆႈလႅင် ဢၢႆႈလမ် ဝႃႈႁိုဝ်ၶႃႈ။ ဢဝ်ၵႃႇၾီႇမႃးပၼ်ႁဝ်းသွင်ၵွၵ်းၼႃႇ။ ဢေႃႈ ၶႃႈ ၶႃႈ။ ၵမ်း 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 ၵမ်း။ ဝႃႈႁိုဝ်ၶႃႈ။ ဢဝ်ၵႃႇၾီႇတႃႇၵွၵ်း ဢဝ်ၼမ်ႉလိပ်းမႃးထႅင်ႈၶူတ်ႇ။ ဝၢဝ်း ဢဝ်ဢၼ်ၵတ်းၵတ်းၼႃႇ။ ဢေႃႈၶႃႈ ပႂ်ႉၵမ်းၶႃႈၼေႃႈ။ ၵဝ်တိုၵ်ႉတွင်းလႆႈၵူၺ်း မႂ်းၼႆႉ ဢမ်ႇၵျိူၵ်ႈၵိၼ်ၵႃႇၾီႇ။ ၵဝ်ၵေႃႈၶႂ်ႈဢၢမ်းမႃးၼႃႇ ပဵၼ်လၢႆပီမႃး တိုၵ်ႉတွင်းဝႃႈ ၵဝ်ဢမ်ႇၵျိူၵ်ႈၵိၼ်ၵႃႇၾီႇၼႆႉမေႃႈ။ ဢေႈ တႄႇမိူဝ်ႈႁဝ်းလဵၼ်ႈၵၼ် ၸွမ်းၵၼ် မိူဝ်ႈလဵၵ်ႉမိူဝ်ႈလွၵ်ႈ ဝၼ်းၼၼ်ႉ တွင်းလႆႈၵူၺ်းၵႃႈ မဵဝ်းၼႆႉ ႁိုဝ်တေလိုမ်းလႃႇ တႄႉၵေႃႈၶႃႈၼွင်ႉ။ ဢိူဝ်ႈ ၵဝ်ၵေႃႈဢမ်ႇယၢမ်ႈလိုမ်းမႃးလႃႇမႃးႁူႉ။ ႁိူၺ်း ၵဝ်ဢမ်ႇၵျိူၵ်ႈၵိၼ်ၵႃႇၾီႇ မၼ်းၵေႃႈတွင်းလႆႈ ယင်းၸိုဝ်ႈမၼ်းၵေႃႈဢမ်ႇတွင်းၼႆမႃး။ ၵမ်ႈဝူၼ်ႉသေဢိတ်းၵေႃႈ ပူၼ်ႉမႃးပဵၼ် 10 ပီပၢႆ ၵေႃႈလႆႈမႃးၺႃးမႃးၵႃႈၼႆႈၼႆႉ။ ၼၼ်ႉၼႃႇ ၵမ်ႈဝူၼ်ႉဢိတ်းမေႃႈ။ ပေႃးၼၼ် မိူဝ်ႈၼႆႉ မႂ်းဢမ်ႇလူဝ်ႇၵႂႃႇသူင်ႇဢဝ်ၼမ်မႃးၼႆႉ မႂ်းၵႂႃႇၵိၼ်လဝ်ႈၸွမ်းၵဝ်။ တႄႉ ၵေႃႈတေလဵင်ႉမႂ်းၵူၺ်းၵႂႃႇ။ တႄႉမႃး။ ၸူမ်းဢဝ် ဢၢႆႈ ၵမ်း ၵမ်း။ ဢၢႆႈသင်ၼႃႇ။ ဢၢႆႈတႄႉၵေႃႈႁၵ်ႉ ၸူမ်းဢဝ်ဝႃႈ။ ဢိူဝ်ႈ ၵမ်း ၵေႃႈလႆႈထူဝ်းၸူးပၢႆႈဢွင်ႇလႃႉ။ ဢိူဝ်ႈ ၼၼ်ႉၼႃႇ။ ဢၢႆႈၼႆႉၵေႃႈမၵ်ႉၼႃႇ။ ထူဝ်းတူၺ်းလူး။ ႁႄႇလူဝ်ႇ ဢွင်ႇလႃႉ။ ဢိူဝ်ႈ မိူဝ်ႈလၢမ်းတူၺ်းလူး မိူဝ်ႈၼႆႉၵေႃႈယူႇၸွမ်းၽႂ်။ ဢေႈ ယူႇၸွမ်းၽႂ်မႃး။ တႄႉၵေႃႈ တႄႉၵေႃႈ။ ႁႄႇလူဝ်ႇ ဢွင်ႇလႃႉ။ လူဝ်ႇမႃးၼႆႉၼႃႇ ႁၢင်ႈၼႃႈႁၢင်ႈၸႃႉႁၢင်ႈလၢႆ မိူၼ်တိူမ်းပေႉလႄႈၼႃႇ။ မႂ်းတွင်ႈတွင်း မိူဝ်ႈမႂ်းၵေႃႈလဵၵ်ႉၼႃႇ မႂ်းလၵ်ႉၵူၼ်းပိတ်းဢီႇသူၼ်ႇၼႃႇ မိူဝ်ႈၶိုၼ်ႈၵျွင်းၵႂႃႇၼၼ်ႉၼႃႇ။ လူဝ်ႇ မႂ်းတွင်ႈတွင်းဢေႃႈ။ မႂ်းၸင်ႇဝူၼ်ႉၼမ်ႁႅင်းဢႃႈ မိူဝ်ႈသၢမ်ၵေႃႉၼႆႉ လမ်ပႃၸွမ်းၵၼ်ၼႃႇ။ ၶႂ်ႈဝႃႈၸိုင်ဝႃႈ မႃး မႃးလႄႈလူး ဢွင်ႇလႃႉ မႃးလိုမ်းတႄႉၵေႃႈၼႃႇ။ ၵမ်ႉၸိူဝ်းဢိတ်းၵေႃႈ ၵူၼ်းလိုမ်းတႄႉၵေႃႈၼႃႇ ၵမ်ႉၶႂ်ႈဢုပ်ႇၸွမ်းမႂ်းဝႃႈ။ မဵဝ်းၼႆႉၼႃႇ ၶႅမ်ႉလႄႈ ပႆႇဢိတ်းဢႃႈ လိုမ်းတႄႉၵေႃႈတႄႉသေလႄႈ ၵေႃႈဝႃႈၼၼ် မၼ်း ယႂ်ႇမႃးၸွမ်းၵၼ် မႃးႁႃလိုမ်းၵၼ်ၼႆႉ။ ၵတ်းၵတ်းဢႃႈ ဝႃႈတႄႉဝႃႈလီၼႆႉၵေႃႈ ႁႃႁွင်ႈၼမ်ႉတဵမ်ၵႆၼႆႉ မႃးၵႂၢင်လႂ်ၼႆႉမႃး။ တၢင်းဢွၵ်ႇတၢင်းတီႈမႂ်းပႆၶဝ်ႈမႃးမိူဝ်ႈၵႆႈဢႃႈ။ ဢိူဝ်ႈ ၵမ်း ၵမ်းၼႃႇ ၵမ်းၵေႃႈမႃးႁႃ ၵမ်း ပႆၵေႃႈၵမ်းၼႃႇ။ မႂ်းၵႂႃႇၵေႃႈ ဝႆႉၵႂႃႇတၢင်းၽၢၵ်ႇသၢႆႉၼႆႉ ပဵၼ်ႁွင်ႈၼမ်ႉၵမ်းလဵဝ်ဢႃႈ။ ဢိူဝ်ႈ ဢိူဝ်ႈ လႆႈ လႆႈ ပႆၵမ်းမႃး ပႆဝႃႈ။ ဢိူဝ်ႈ ဢိူဝ်ႈ ဢိူဝ်ႈ။ ယႃႇ ၸဝ်ႈလၢၼ်ႉၼႆႉ ပိူၼ်ႈၸိုဝ်ႈၶႃႈၼႆႉ။ ယႃႇ ၸဝ်ႈၶွင်လၢၼ်ႉၼႆႉ ပိူၼ်ႈၸိုဝ်ႈသင်ၶႃႈ။ လႆႈယိၼ်းမႃး ယၢႆး ၸဝ်ႈ ၵူၼ်းဢႃႉၼႆႉဝႃႈ ၼႆႉ ပေႃးဢမ်ႇဢႃႉၵေႃႈငိူဝ်ႈ ပေႃးဢမ်ႇငိူဝ်ႈၵေႃႈပဵၼ်ၽူႈမႄႈ။ ၵူၼ်းတႅမ်ႈၸိူင်ႉၼႆႉ ပေႃးဢမ်ႇဢဵတ်းလူဢိတ်းမေႃး။ မၼ်းၸိုဝ်ႈသင်တႄႉၼႆမႃး ပေႃးၵမ်တွင်းတႄႉ မၼ်းၸႂ်လမ်ၵေႃႈ မၼ်းမႃးလႆႈၼႆႉၼႆႉ။ ဢေႃႈ ၵမ်း ႁႃတူဝ်ၼႂ်းၾဵတ်ႉသ်ပုၵ်ႉ ပိူၼ်ႈဝၢင်းလႆႈလူးမႃး။ ၼႆႉ ၽူႈၵေႃႇတင်ႈ ၸၢႆးလိူၼ်မူၼ်း။ ဢေႃႈ ၽူႈၵေႃႈမႃးလႆႈ ဢၢႆႈလိူၼ်မူၼ်း။ ႁိူၺ်း တွင်ႈပႂ်ႉႁိုင် ဢၢႆႈလိူၼ်မူၼ်း၊ တွင်ႈပႂ်ႉႁိုင် ဢၢႆႈလိူၼ်မူၼ်း။ မႂ်းႁွင်ႉၽႂ်ၼၼ်ႉ။ မႂ်းၼၼ်ႉၼႃႇ ဢၢႆႈလိူၼ်မူၼ်း။ ဢူႈၵဝ်ၼၼ်ႉ။ ၽႂ်ၵေႃႈ။ ၸိုဝ်ႈဢူႈၵဝ်ၼၼ်ႉ လိူၼ်မူၼ်းၼၼ်ႉ။ ၸိုဝ်ႈဢူႈမႂ်း။ ဢိူဝ်ႈ။ ဢေႃႈ ၵဝ်ထၢမ်ဝႃႈ ဢူႈလုင်းလိူၼ်မူၼ်းၼၼ်ႉ တွင်ႈတိုၵ်ႉယူႇလီၼႆၶႃႈ။ ယူႇတႄႉယူႇလီဢိူဝ်ႈ။ မႂ်းသမ်ႉႁွင်ႉဢၢႆႈဢၢႆႈလႃႇ။ ဢေႃႈ ၵဝ်မီးတႆးၵေႃႉဢၢႆႈၵေႃႉၼႆၶႃႈ ၸိုဝ်ႈဢၢႆႈလိူၼ်မူၼ်းၼႃႇ ပဵၼ်ၵူၼ်းၼမ်။ မႂ်းလႆႈလိုမ်းၸိုဝ်ႈၵေႃႈ မၼ်းမႃးၼၼ်ႉၼႃႇ။ ၸႂ်ၵတ်းၵတ်းဢႃႈ ၵမ်းလိုမ်းၸိုဝ်ႈမႂ်းလႄႈ။ ၼႄႈ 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 ဝႃႈလိုမ်းတီႈၼၼ်ႉၼႃႇ။ ဢၼ်လင်ဝၢင်းၼႃႇ တႆးၵေႃႉႁၵ်ႉ တႆးၵေႃႉႁၵ်ႉ တဵမ်မိူဝ်ႈၵၼ်ၼႆႉ ၸိုဝ်ႈၵေႃႈပေႃးဢမ်ႇဢွၵ်ႇၸၢၵ်ႇသူပ်းမႂ်းၵမ်းဢႃႈ။ မႂ်းၼႅတ်ႈလႄႈ မႂ်းၼႅတ်ႈလႄႈ မႂ်းၼႅတ်ႈၵႂႃႇလႄႈ။ ၵႂႃႇသေလႃႈ သူပီႈဢႃႈ။ မၼ်းၵႂႃႇၵႆၵႆတိၼ်ၵေႃႈလႆႈႁႃႉ။ တႆးၵေႃႉၵေႃႈလႆႈမႃးႁႃ လိုမ်းၸိုဝ်ႈလိုမ်းသဵင်ၵၼ်ၼႆႉ လဵၼ်ႈယွမ်းၵၼ်မႃး တဵမ်တဵမ်လႅင်း။ ပႆ ပႆ ပႆ။ ၸႂ်ႈထႅင်ႈ။ ဢၢႆႈငိုၼ်း။ ပႆ။ ဢၢႆႈၶမ်း။ ၼွင်ႉပႆႇၵႂႃႇလႄႈၵွၼ်ႇၼႃႇၼႆႉ။ ဢၢႆႈၵႅၵ်ႉၼႆႉ။ မႂ်းၵိုတ်း မိူဝ်ႈၵႆႈမႂ်းဝႃႈႁင်ၵေႃႈ။ ဢၢႆႈထုမ်း။ ပႆ။ ဢၢႆႈငိုၼ်း။ ထႅင်ႈၵမ်း။ ဢၢႆႈၶမ်း။ ထႅင်ႈၵမ်း။ ဢၢႆႈၵႅၵ်ႉ။ ၼၼ်ႉၼႃႇ ၸိုဝ်ႈၵဝ်ၼၼ်ႉ။ ဢိူဝ်ႈ ၵဝ်ဝႃႈပႆၵေႃႉၵၼ်ၼႃႇ မၼ်းတိုၼ်းလိုမ်းၵဝ်။ ဢၢႆႈၵႅၵ်ႉ ၵဝ် မၢတ်ႇလိုမ်းလႆႈငၢႆႈငၢႆႈ မႂ်းၸိုဝ်ႈဢၢႆႈၵႅၵ်ႉ။ ဢိူဝ်ႈ ၵဝ်ၺႃးတေၸႂ်လမ်မႂ်းတႄႉၼႃႇ။ ၵဝ်ပႅတ်ႈမႃးၵေႃႈၼၼ်ႉၼႃႇ။ ၵႂႃႇ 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 ၵိၼ်လဝ်ႈ ၵႂႃႇ ၵဝ်တေလဵင်ႉမႂ်းၵေႃႈ ၵႂႃႇ ဢိူဝ်ႈ ၵႅၵ်ႉ။